မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ဝဵင်းမိူင်းၼၢႆးၼႆႉ ၵူၼ်းမိူင်းပိုၼ်ႉတီႈၶဝ် ၸႂ်ယႂ်ႇၵၢၼ်ၽုၵ်ႇသွမ်ႈႁႆႈၼႃးပဵၼ်ပိူင်လူင်။ ၵူၺ်းၵႃႈ ၶၢဝ်းတၢင်း 3 ပီမႃးၼႆႉ ၼမ်ႉထူမ်ႈတူင်ႈၼႃး ၵႃႈၸၢင်ႈလၢႆးဝၼ်းသမ်ႉၵႃႈၶိုၼ်ႈ ၶဝ်ႈသမ်ႉဢမ်ႇၶၢႆလီလႄႈ ၸဝ်ႈၼႃးၶဝ်ထူပ်းတၢင်းယၢပ်ႇလူႉသုမ်းတင်းၼမ်။ တူင်ႈၼႃးၵမ်ႈၽွင်ႈ ထိုင်တီႈလႆႈပွႆႇႁၢမ်းလူးၵွၼ်ႇၼႆၶႃႈ။ ၵမ်ႈပႃႈၼမ်တႄႉ ၶွင်ၸဝ်ႈၼႃးသမ်ႉသုမ်းၼၼ်ႉၼႃႇ၊ ၸဝ်ႈႁႆႈ ၸဝ်ႈၼႃးၶဝ်သမ်ႉသုမ်း။ ပေႃးသုမ်းၵေႃႈ တႃႇတေသၢင်ႈၼႆႉ မၼ်းပဵၼ်ယၢပ်ႇဢႃႈၶႃႈၼႃႇ။ မၼ်းတေလႆႈဝႃႈႁိုဝ်ပီႈ မၼ်းမႃးၼၢဝ် ၸဝ်ႈႁႆႈၸဝ်ႈသူၼ် ၸဝ်ႈၼႃးၼႆႉ တီႈတီႈၵေႃႈဢဝ်ဢႃႈ၊ မၼ်းပၼ်ႇမႃးတၢင်းၼႆႉ တီႈတီႈၵေႃႈ ပေႃးဢမ်ႇႁဵတ်းသမ်ႉ မၼ်းယၢပ်ႇၵူႈၽၢႆႇဢႃႈ။ မိူင်းၼၢႆးႁဝ်းၶႃႈၼႆႉ မၼ်း ၽၵ်းၶေႃၵေႃႈ ဢမ်ႇၶၢႆၵိၼ်လႆႈ၊ ၽူႈၼဝ်ႈၵေႃႈ ၵႃႈပေႃး ၶဝ်ႈၵေႃႈ ဢမ်ႇသိုဝ်ႉႁႂ်ႈၼႆၼႆႉ ၵႃႈလၢႆးငၢၼ်းၼႆႉ ဢမ်ႇၶိုၼ်ႈၵူႈပီ။ ႁဝ်းၸဝ်ႈၼႃးၼႆႉ မၼ်းဢမ်ႇလႆႈႁူႉၸွမ်းဝႃႈ ၶဝ်တေၶိုၼ်ႈဢမ်ႇၶိုၼ်ႈ။ ပေႃးႁဝ်းသိုပ်ႇႁႂ်ႈၼႆၵႂႃႇၼႆ ၼႃးၼႆႉၵေႃႈ တေႁၢမ်းၵႂႃႇၼမ်ဢဝ်။ ပီၼႆႉၵေႃႈ ၼႃးႁၢမ်းၼမ်ၼႃႇၶႃႈလူး၊ မၼ်းၶၢမ်ႇလႆႈၵႃႈတလိပ်ႈမၼ်းဢဝ်။ ၼင်ႇႁိုဝ်တေၵႄႈလိတ်ႈလႆႈ လွင်ႈယၢပ်ႇၽိုတ်ႇၸိူဝ်းၼႆႉၵမ်ႈၽွင်ႈၼႆသေ ယၢမ်းလဵဝ် ထိုင်ၶၢဝ်းပၢတ်ႇၶဝ်ႈယဝ်ႉလႄႈ ၼႂ်းဝၼ်းထီႉ 20 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ၸဝ်ႈၼႃးၶဝ် ႁဵတ်းပၢင်ၵုမ်ၵၼ်ယဝ်ႉ လႆႈဢုပ်ႇၵုမ်တူၵ်းလူင်းၵၼ် လွင်ႈၵႃႈၸၢင်ႈလၢႆးဝၼ်းလႄႈ ၶၢဝ်းယၢမ်းႁဵတ်းၵၢၼ်ၸိူဝ်းၼႆႉပႃးၼႆၶႃႈ။ သင်ဝႃႈႁဝ်းတူၵ်းလူင်းၵၼ်ႁဵတ်းၼႆတႄႉ မၼ်းၵေႃႈတေသႃႇ ၵူၼ်းၵိၼ်ၸၢင်ႈၵေႃႈတေယူႇလႆႈ ၸဝ်ႈၼႃးၵေႃႈတေယူႇလႆႈၼႆ ဝူၼ်ႉၸိူင်ႉၼႆလႄႈ ႁဝ်းၶႃႈႁဵတ်းသၢင်ႈမႃးၼၼ်ႉၶႃႈၼႃႇၼေႃႈ။ ပီၼႆႉႁဝ်းၵေႃႈၶိုၼ်ႈပၼ်ၶဝ်လႄႈ ႁဝ်းၵေႃႈတႅပ်းတတ်းပၼ်ၼၢႆႇမၼ်းၸိူင်ႉၼၼ်ၵူၺ်းၶႃႈ။ ႁဝ်းလႆႈၸႂ်ၵၼ်ၸိူင်ႉၼၼ်ၼေႃႈ ၸဝ်ႈၼႃးႁဝ်းဝႃႈ တူဝ်းပၼ်ၶဝ်ၵူၺ်းၵႃႈ ႁဝ်းၶိုၼ်ႈပၼ်ၶိုၼ်ႈၼႃႇၼႃႇ။ ၵူႈပွၵ်ႈၼၼ်ႉ မၼ်းလႆႈဢွၵ်ႇ 3 မူင်းၼႆႉၶႃႈ တႄႇ 8 မူင်း ဢွၵ်ႇ 3 မူင်း ႁဝ်းတတ်းမႆႉမူတ်းယဝ်ႉ ႁဝ်းႁႅင်းဢွၵ်ႇ 4 မူင်းမူတ်းမူတ်းၼႆၶႃႈၼႄႇ။ ၵေႃႉၼိုင်ႈမဵဝ်းၼႆႉၵေႃႈ ႁဝ်းၶိုၼ်ႈပၼ်ၶဝ်ယူႇ 5000 ၶႃႈ ဢဝ်ၼိုင်ႈမဵဝ်း။ ၵႃႈပၢတ်ႇၶဝ်ႈ မိူၼ်ၼင်ႇပီၵၢႆ 15000 ၼႆႉ ပီၼႆႉ ႁဝ်းပၼ် 20000 ၵူၺ်းၵႃႈ ဢွၵ်ႇပၼ်ႁဝ်း 4 မူင်းၼႆၼၼ်ႉၶႃႈၼႃႇ။ ၵူၼ်းၼႆႉ မၼ်းဢၼ်ၼၼ်ႉၼႃႇ ပီ ပေႃးဝႃႈမၼ်းမီးဢၼ် မီးသီႇၵၢၼ်ႇ မီးဝႃႈမၢႆ မီးပၵ်းပိူင်ၸိူဝ်းၼႆႉ မၼ်းတေလီ။ မၢင်ပွၵ်ႈၵေႃႈ ဢၼ်ၽၢႆႇၸဝ်ႈႁႆႈၸဝ်ႈၼႃးၵေႃႈ ယႃႉသေၵေႃႈပဵၼ်လႆႈ၊ မၢင်ၸိူဝ်းႁမ်ႉ ၽၢႆႇၵူၼ်းၵိၼ်ၸၢင်ႈ ယႃႉသေၵေႃႈပဵၼ်လႆႈၼၼ်ႉၼႃႇလီ။ ပေႃးမီးတီႈတိူင်ႇ တီႈႁၢင်ႈ တီႈ မိူၼ်ၸိူင်ႉဝႃႈ တီႈၵိူဝ်းၵုမ်ႇဝႃႈႁၢင်ႈဝႃႈၼႆ မၼ်းတေငၢႆႈၵႂႃႇလိူဝ်ဢၼ်တၢင်းၼၼ်ႉၼႃႇၼေႃႈ။ ၼင်ႇႁိုဝ်ၸဝ်ႈႁႆႈၸဝ်ႈၼႃး ပေႃးတေယူႇလွတ်ႈၵႂႃႇလႆႈသေ ၵူၼ်းမိူင်းပိုၼ်ႉတီႈ ပေႃးတေမီးၶဝ်ႈတႃႇၵိၼ်ၵုမ်ႇထူၼ်ႈၼၼ်ႉ ၸဝ်ႈႁႆႈၸဝ်ႈၼႃးၶဝ်တႄႉ ႁၼ်ထိုင်ဝႃႈ ၵူၼ်းၵိၼ်ၸၢင်ႈလႄႈ ၵူၼ်းၵႃႉၶၢႆ ၸဝ်ႈပၢႆးမၢၵ်ႈမီးၶဝ် ထုၵ်ႇလီမီးလွင်ႈပွင်ႇၸႂ်ပၼ်ပႃးၼႆၶႃႈ။ ပေႃးဝႃႈ ၸဝ်ႈငိုၼ်းၵေႃႈ တဵၵ်းၸဝ်ႈၼႃး၊ ၵူၼ်းၵိၼ်ၸၢင်ႈၵေႃႈ ႁိပ်ႇၸဝ်ႈၼႃးၼႆ ႁဝ်းၼႆႉ မိူၼ်ၼင်ႇ မၢၵ်ႇမူႉၶမ်ၵႄႈႁိပ်ႇၼႆ မၼ်းတေလႅဝ်ၵႂႃႇ တီႈၼႆႈၵေႃႈ ပေႃးႁဵတ်းၼၼ်ၵေႃႈ မၼ်းတေပႃးၵၼ်လူႉၵႂႃႇမူတ်းမူတ်းဢေႃႈ။ ၸဝ်ႈၼႃးၼႆႉ မၼ်းပဵၼ်သဵၼ်ႈပၼ်ၵၢင်ၶဝ်။ ၶဝ်ၼႆႉ ပေႃးဝႃႈသဵၼ်ႈပၼ်ၵၢင်ၼႆ လူႉၵႂႃႇဢေႃႈ တူင်ႉလၢႆးၼႆႉ ၵူၼ်းသထေးၼၼ်ႉၵေႃႈ တေဢမ်ႇလႆႈၵိၼ်ၶဝ်ႈလီလီဢေႃႈ၊ ၵူၼ်းၽၢၼ်ၼႆႉၵေႃႈ တေဢမ်ႇမီးၵၢၼ်ဢေႃႈ။ ပေႃးဝႃႈႁဝ်းပွင်ႇၸႂ်ၼိူဝ်ၵၢၼ် ၶဝ်တင်းသွင်ၸုမ်းၼႆႉ ၸဝ်ႈငိုၼ်းလႄႈသင် ၵူၼ်းဢၼ်ၵိၼ်ၸၢင်ႈလႄႈသင် ပေႃးၶဝ်သွင်ၸုမ်းၼႆႉ ၶွပ်ႈဝႆႉၶိုၼ်းၸဝ်ႈၼႃး ပေႃးဝႃႈၼႆ ၸဝ်ႈၼႃးၵေႃႈ တေသိုပ်ႇပဵၼ်ၸဝ်ႈၼႃးၵႂႃႇလႆႈလႄႈ မၢၵ်ႇၶဝ်ႈတဝ်ႈၼမ်ႉႁဝ်းၵေႃႈ တေလိူင်ႇၽႄမႃးၶိုၼ်းၼၼ်ႉၶႃႈၼႃႇ။ ၼင်ႇႁိုဝ်ပေႃးတေယူႇလွတ်ႈၵႂႃႇလႆႈၶၢဝ်းယၢဝ်းၼၼ်ႉ ယၢမ်းလဵဝ် ၸဝ်ႈၼႃးၶဝ်ၵမ်ႈၽွင်ႈ ဢွၼ်လူတ်းယွမ်းၵၢၼ်ၽုၵ်ႇသွမ်ႈၼႃးယဝ်ႉ ၶၢႆႉလၢႆႈၽုၵ်ႇၶဝ်ႈႁႆႈၸိူဝ်းၼႆႉၵေႃႈမီးၼႆၶႃႈ။ ဝႄႈၼႆႉၼႃႇၼႆႉ ပိူၼ်ႈၵေႃႈ ႁဵတ်းၵၼ်လႄႈ ပိူၼ်ႈပဵၼ်ၽုၵ်ႇၶဝ်ႈႁႆႈၵၼ်ႁေ ယဝ်ႉပိူၼ်ႈၵေႃႈ ပႃးၵၼ်ၶတ်းၸႂ် သႂ်ႇၶဝ်ႈႁႆႈႁေ ပိူၼ်ႈၵေႃႈယုမ်ႇယမ်ဝႃႈ ဢေႃႈ ဢၼ်ၼႆႉ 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 တႄႉတေလီ တေလႆႈၼႆၵေႃႈ ပိူၼ်ႈႁဵတ်းၸိူင်ႉၼၼ်ၵူၺ်း။ ပိူၼ်ႈႁဵတ်းလိူဝ် ႁဵတ်းလိူဝ်ၶႃႈၼၼ်ႉၼႃႇ။ မၼ်းၵေႃႈပွၵ်ႈလႆႈလႄႈ ႁူႉဝႃႈတေလႆႈ တေၶၢႆလီ ႁၢင်ႈၼႆ ပိူၼ်ႈၶတ်းၸႂ်ႁဵတ်းၵၼ်။ မိူဝ်ႈလဵဝ်ဝႃႈ ပေႃးမီးႁေႃၵေႃႈ ပိူၼ်ႈပေႃးၽုၵ်ႇၵၼ်ၼႃႇ။ ၸဝ်ႈႁႆႈၸဝ်ႈၼႃး ၼႂ်းၸႄႈဝဵင်းမိူင်းၼၢႆးၶဝ် ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ ၼင်ႇႁိုဝ်ၸဝ်ႈၼႃးၶဝ် ပေႃးတေယူႇလွတ်ႈၵႂႃႇလႆႈသေ တေၵၢင်းယၢၼ်ၽေးၼမ်ႉထူမ်ႈတူင်ႈၼႃးတူၼ်ႈၶဝ်ႈၸိူဝ်းၼႆႉ တေသိုပ်ႇဢုပ်ႇၵုမ်ၵႂႃႇထႅင်ႈယဝ်ႉ သိုပ်ႇၶိုင်သၢင်ႈႁၢင်ႈႁႅၼ်းၵႂႃႇထႅင်ႈၵမ်းတွၼ်ႈတွၼ်ႈၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။